သရဢေ ၵေႃးၵႆႇ သရဢိုဝ် ယူႇတၢင်းၼိူဝ် ဢေႃးဢၢင်ႇတူင်ႇ ဢၢၼ်ႇဝႃႈၼႆၵေႃႈ ၵိူဝ်။ သင်ၶမ်း ဢၢၼ်ႇဝႃႈ ၵိူဝ်။ ဢူဝ်ႇၶေႇ။ လိူဝ်ၼႆႉ မၼ်းထၢမ်လႆႈ။ ၶူး။ ႁႃႉ။ လႄႈ ထၢမ်ၵေႃႈ ၸႂ်လဵၵ်ႉၼႆႉ ဝႃႈႁိုဝ် ၼႆႉ ပဵၼ်ဝႃႈ ၸႂ်လဵၵ်ႉပဵၼ် ႁႃႉ ၼၼ်ႉၼႃႇ ဝႃႈ ဢဝ် ဢၼ်ၼၼ်ႉမၼ်းၵေႃႈ ဢူဝ်ႇၶေႇ။ ၵိူဝ်။ ဢၼ်ၼၼ်ႉ ဢၼ်ၼၼ်ႉၵေႃႈၼႃႇ ဢိူဝ်ႈ။ ဢူဝ်ႇၶေႇ။ သင်ၶမ်း သရႃႇယၼ်ႇၼႃႇ။ ဢိူဝ်ႈ။ ဢူဝ်ႇၶေႇ။ ၵေႃႈ သရႃႇယၼ်ႇၼႃႇ။ ဢိူဝ်ႈ။ ၵူႈၵေႃႉဢၢၼ်ႇၼႆႉ သွင်ၵေႃႉၵေႃႈ ဝႃႈၵႂႃႇ သွင်ၵမ်း ဢၼ်ၼႆႉ ၸႃႉမႃးၽိတ်းယူႇၼႃႇ။ ၼႆႉၵေႃႈ ဢၼ်ၼၼ်ႉ သရႃႇယၼ်ႇၼႃႇ။ ႁႃႉ။ ဢိူဝ်ႈ။ ဢူဝ်ႇၶေႇ။ ၽူႈၸဝ်ႈမႃးဝႃႈၼႆႉ သရႃႇဢိူဝ်ႈ လိူဝ် သင်ၶမ်းၵေႃႈ ဝႃႈၵႂႃႇ သရႃႇဢိူဝ်ႈၼႃႇ တွင်းဝႆႉၼႃႇ။ ဢူဝ်ႇၶေႇ။ မၼ်းတေမီးသရႃႇယၼ်ႇ သရႃႇဢိူဝ်ႈ သရႃႇဢိူဝ်ႈၼႃႇ မႃးၵူႈၵၼ်ၼႃႇ ၼႃႇ ၸႂ်လဵၵ်ႉၼႃႇ လိူၼ် ၶူးယွၵ်ႇလဵၼ်ႈၼႆႉ။ ไม่เป็นไรค่ะ หนูไม่ค่อยน้อยใจ ႁႃႉ။ ၵေႃႉၼၼ်ႉလၢတ်ႈၸိူင်ႉၼႆလႄႈ လိူဝ်ပိူၼ်ႈၼႃႇ။ หนูน้อยใจไม่เป็นค่ะ ႁႃႉ။ ၵူၼ်းလၢတ်ႈၸိူင်ႉၼႆ ၼႃႇလိူဝ်ပိူၼ်ႈၼႃႇ။ ဢူဝ်ႇၶေႇ။ ၼႃႇလိူဝ်ၸိူင်ႉႁိုဝ်ၼႃႇၶူး ၼႃႇ လၢတ်ႈမႃးၶႃႈလႄႈ။ น้อยใจไม่เป็นนั่นแหละ ยิ่งมากกว่าคนอื่น ႁႃႉ။ သရႃႇဢႄႇ မၼ်းတႅၼ်းဢေႇသူၺ်ႇႁိုဝ်လႃႇ။ ႁႃႉ။ သရႃႇဢႄႇ ဢီႈသင်လႃႇၼႆႉ သင်ၶမ်းလိူၵ်ႈတႃတူၺ်းလီလူး။ ႁႃႉ။ သရႃႇဢႄႇ သရႃႇဢႄႇ။ ဝႃႈမႃးၸိုင် ဢႄႇဝႃႈ သရႃႇဢႄႇၵေႃႈမႃးၸႂ်ႈ။ ၵူႈယူႇၵႆပိူၼ်ႈၼၼ်ႉ ၵူႈလၢႆၵေႃႈၶုမ်လႆႈႁႃႉ။ ႁႃႉ။ ဢူဝ်ႇၶေႇ ပၢႆႈၼႃႇ ပေႃးၽူႈယႂ်ႇပၢႆႈၼႃႇ ပေႃးၶမ်ၼႆႉ ပေႃးၶမ်ၼႆႉ ၺႃးလၢႆႁႅင်းၼႃႇ။ ဢူဝ်ႇၶေႇ။ ၼႆႉ ဝႃႈၶူးထၢမ် ဢဝ်ထၢမ်ထႅင်ႈတူဝ်ၼၼ်ႉၼႆႉ တႅမ်ႈ ဢဝ်တႅမ်ႈထႅင်ႈ ႁႃႉ ပဵၼ်လၢႆၵမ်းၼႆႉ မိူဝ်ႈၼႆႉလိုမ်းၵွၼ်ႇၼႃႇ။ မၼ်းပဵၼ်ဝေႃးဝႅၼ်ႇၼႆႉ ဝႃႈၵဵဝ်ႇ။ ႁႃႉ။ မိူဝ်ႈၼႆႉၼႃႇ ၶူးထၢမ်ယၢင်ႇၼႆ မိူဝ်ႈၼႆႉ ႁိုမ်။ ၵႃႈယိင်းဝႃႈ ၵဵဝ်ႇၵပ်းၸႂ် ၵဵဝ်ႇ ၵဵဝ်ႇ ပေႃးမၼ်းၸႂ်ႈၼၼ်ႉၼႃႇ ပေႃးမၼ်းၸႂ်ႈ မၼ်းၵေႃႈၸႂ်ႈ ပေႃးမၼ်းၸႂ်ႈၼၼ်ႉၼႃႇ ၵေႃႈထိုဝ်ဝႃႈ မၼ်းၸႂ်ႈ ထဵင်လႆႈလႆႈ တွၵ်ႇၼႃႇၶႃႈ။ ႁႃႉ။ ပႆႇမႅၼ်ႈၵၼ်ၼႃႇ လိူၼ်ၼႆႉလႆႈ လိူၼ်ၶတ်းၸႂ်ၼႃႇ လိူၼ်တိုပ်ႉမၼ်းၶိုၼ်ႈသွင် ၵေႃႈထိုင်ႁွင်ႈၵၼ် ပိုတ်ႇမႆႉ ပိၵ်ႉမႆႉဝႆႉႁႂ်ႈၼၼ်ႉၵမ်း ဢၼ်ၼႆႉၵေႃႈ ၵဝ်ႇၼႃႇ ဝႃႈၼႆ ဝႃႈၼႆ မိူဝ်ႈၵႆႈၼႆႉ ပႅပ်ႉ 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 တူင်ႉ သုပ်းတူင်ႉ ပႅပ်ႉ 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 ၵေႃႈလႄႈၼႆႉ။ ဢေႃႈ ပေႃးၼႄႉၸႂ်ဝႃႈၼၼ်ၵေႃႈ ၺႃးၵိၼ်ၵမ်း ၸွႆႈၶူးၼႃႇ ၶဝ်ႈၶၢင်ႈၶူးၼႃႇ။ ႁႃႉ။ မၼ်းမႃးဝႃႈ โอ้ พระเจ้าจอร์จ มันยอดมาก လိူဝ်ၼၼ်ႉၼႃႇ ၵႆႉမႃးပၼ်ႁူဝ်မႄႈမိုဝ်းတႃႇသေႇ။ ၸႂ်ႈယဝ်ႉၶႃႈ ယဝ်ႉပဵၼ်ၶၼ်ၼၢင်းၶမ်းလိူၼ်ၼႆႉၶႃႈယဝ်ႉ ၸၵ်းလူင်။ ဢူဝ်ႇၶေႇ။ ၵေႃႈၼၼ်ႉ ၼေႃႈ ၼၼ်ႉလႄႈ ၸဝ်ႈၶုၼ်ထၢင်ႇလႄႈ ပဵၼ်မႃးၼွင်ႉ။ ႁႃႉ။ သူပဵၼ်ႁႃၶဝ်ၼႆႉၼႄႇ။ တင်းၸဵပ်းလႆႈ ၸႂ်တႄႉ။ ႁွင်ႉသိုဝ်ႈသိုဝ်ႈ ႁွင်ႉယဝ်ႉယဝ်ႉ။ ၶႂ်ႈယၢမ်ႈႁဵတ်းၼေႃႈ။